你最喜欢吃的缅甸早餐是什么？ 你最喜欢吃的缅甸早餐是什么？ ၼႆၶႃႈၼေႃႈ။ ဢူဝ်ႇၶေႇ မီးတီႈပွင်ႇဝႃႈ ဢႃႇႁၢၼ် ၵၢင်ၼႂ်မိူင်းမၢၼ်ႈ ဢၼ်မႂ်းၵျိူၵ်ႈသေပိူၼ်ႈၼၼ်ႉ ပဵၼ်ဢီသင် ၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းမႃးၶိုၼ်းတူၺ်းၵမ်းလဵဝ်ၶႃႈၼေႃႈ။ 你 မႂ်း 最喜欢 ၼႆႉ ပွင်ႇဝႃႈ ၵျိူၵ်ႈတီႈသုတ်းၶႃႈၼေႃႈ။ 喜欢 ပွင်ႇဝႃႈ ၵျိူၵ်ႈ၊ 最 ၼႆႉသမ်ႉ ပွင်ႇဝႃႈ တီႈသုတ်း ဢမ်ႇၼၼ်ၵေႃႈ လိူဝ်သေပိူၼ်ႈၼၼ်ႉၶႃႈၼေႃႈ။ 你最喜欢吃 ၼႆၵေႃႈ မႂ်းၵျိူၵ်ႈၵိၼ်တီႈသုတ်း မႂ်းၵျိူၵ်ႈၵိၼ်သေပိူၼ်ႈ ၼႆၶႃႈၼေႃႈ။ သမ်ႉၵျိူၵ်ႈဢီသင်လႃႇ ပေႃးၼႆၸိုင် 缅甸 ၼႆၶႃႈၼေႃႈ။ 缅甸早餐 ၼႆၵေႃႈ ပွင်ႇဝႃႈ ဢႃႇႁၢၼ်မိူင်းမၢၼ်ႈၵၢင်ၼႂ်ၶႃႈၼေႃႈ။ မိူၼ်ၸိူင်ႉဝႃႈ ဢႃႇႁၢၼ်ထႆးၵၢင်ၼႂ် ပေႃးပဵၼ်ဢႃႇႁၢၼ်ထႆးၵၢင်ၼႂ်ၼႆၵေႃႈ တေလႆႈဝႃႈ 泰国早餐 ၼႆၶႃႈၼေႃႈ။ 中国早餐 ၼႆၵေႃႈ ဢႃႇႁၢၼ်မိူင်းၶႄႇၵၢင်ၼႂ်ၶႃႈၼေႃႈ။ ဢူဝ်ႇၶေႇ 是什么 ၼႆၵေႃႈ ပဵၼ်ဢီသင်ၵူၺ်းၵူၺ်း ပဵၼ်ဢီသင်လၢႆလၢႆ ၼႆၶႃႈၼေႃႈ။ 你最喜欢吃的缅甸早餐是什么？你最喜欢吃的缅甸早餐是什么？ ဢႃႇႁၢၼ်ၵၢင်ၼႂ်မိူင်းမၢၼ်ႈၼႆႉ ဢၼ်မႂ်းၵျိူၵ်ႈသေပိူၼ်ႈၼၼ်ႉ ပဵၼ်ဢီသင် ၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ တီႈၼီႈတူဝ်ၼႆႉၵေႃႈၼေႃႈ တီႈၼီႈတူဝ်ၼႆႉၼႆႉ မၼ်းၵေႃႈယူႇတီႈဢၼ်ဝႃႈ ၸိူင်ႉၶူးၵႆႉလၢတ်ႈၶႃႈၼေႃႈ။ ႁဝ်းၶႂ်ႈဢဝ်တူဝ်လႂ်မႃးသႂ်ႇၶႃႈၼေႃႈ မၼ်းၵေႃႈယူႇတီႈႁဝ်းၵူၺ်းၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉၼင်ႇဝႃႈ တီႈၼႆႈၼႆႉ 我最喜欢 ၼႆၶႃႈၼေႃႈ။ 我最喜欢吃的缅甸早餐 ၼႆၵေႃႈ ၵဝ်လႆႈၸႂ်ၵိၼ် ဢႃႇႁၢၼ်ၵၢင်ၼႂ်မိူင်းမၢၼ်ႈသေပိူၼ်ႈ ၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ တီႈ 缅甸 ၼႆႉၵေႃႈ ၸိူင်ႉၼႆၶႃႈၼေႃႈ လုင်းၶႃႈၼေႃႈ။ ႁဝ်းမႃးသႂ်ႇ 中国 ဝႃႈ 泰国 ဝႃႈၼႆ ၶႂ်ႈသႂ်ႇမိူင်းလႂ်ၵေႃႈလႆႈၶႃႈၼေႃႈ။ ဢူဝ်ႇၶေႇ 我们做什么的时候啊，我们做什么的时候需要注意穿着？我们做什么的时候需要注意穿着？ မိူဝ်ႈႁဝ်းႁဵတ်းဢီသင် လူဝ်ႇလႆႈၽၢင်ႉလွင်ႈၼုင်ႈဝႆႉ ၼႆၶႃႈၼေႃႈ။ ဢူဝ်ႇၶေႇ 我们 ႁဝ်းၶႃႈၼေႃႈ။ 我们 ၼႆႉ ပွင်ႇဝႃႈႁဝ်း၊ 做什么 ၼႆၵေႃႈ ႁဵတ်းဢီသင်၊ 的时候 时候 ပွင်ႇဝႃႈ ၶၢဝ်းယၢမ်းၶႃႈၼေႃႈ။ 的 မၼ်းၼႆႉသမ်ႉ ပွင်ႇဝႃႈ ၶွင် ၼႆၶႃႈၼေႃႈ။ ဢူဝ်ႇၶေႇ မၼ်းမိူၼ်ၸိူင်ႉၼင်ႇ of ၼႆ ၸိူင်ႉၶူးလၢတ်ႈၶႃႈၼေႃႈ။ ပေႃးမႃးတႅၵ်ႈၵၼ်တူၺ်း ၼႂ်းၽႃႇသႃႇဢင်းၵိတ်ႉၶႃႈၼေႃႈ။ 我们做什么的时候 မိူဝ်ႈႁဝ်းႁဵတ်းဢီသင်ၼၼ်ႉ ၼႆၶႃႈၼေႃႈ။ မိူဝ်ႈႁဝ်းႁဵတ်းဢီသင် ၼႆၶႃႈၼေႃႈ။ 需要 ၼႆႉ ပွင်ႇဝႃႈ လူဝ်ႇလႆႈၶႃႈၼေႃႈ။ 注意 ၼႆႉ ပွင်ႇဝႃႈ ၾၢင်ႉၶႃႈၼေႃႈ။ 注意 ၾၢင်ႉ။ 穿着 ၼႆႉ ပွင်ႇဝႃႈ လွင်ႈၼုင်ႈဝႆႉၶႃႈ လုင်းၶဝ်ၶႃႈၼေႃႈ။ 穿着 လွင်ႈၼုင်ႈဝႆႉ။ 我们做什么的时候需要注意穿着 ၼႆၵေႃႈ မိူဝ်ႈႁဝ်းႁဵတ်းဢီသင် လူဝ်ႇလႆႈၾၢင်ႉလွင်ႈၼုင်ႈဝႆႉ ၼႆၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉၼင်ႇၼႆၶႃႈၼေႃႈ။ 我们 ႁဝ်းၶႃႈၼေႃႈ။ 注意 ၼႆႉ ပွင်ႇဝႃႈ ၾၢင်ႉၶႃႈၼေႃႈ။ 我们 注意 ႁဝ်းၾၢင်ႉသတိ ၼႆၶႃႈၼေႃႈ။ 需要 ပွင်ႇဝႃႈ လူဝ်ႇလႆႈ။ 我们需要注意 ၼႆၵေႃႈ ႁဝ်းလူဝ်ႇလႆႈၾၢင်ႉသတိ ၼႆၶႃႈၼေႃႈ။ 注意 ၼႆၵေႃႈ ပွင်ႇဝႃႈ 穿着 ၼႆၵေႃႈ ပွင်ႇဝႃႈ လွင်ႈၼုင်ႈဝႆႉ ၼႆၶႃႈၼေႃႈ။ ဢူဝ်ႇၶေႇ တီႈ 穿着 ၼႆႉ တီႈ 穿着 ၼႆႉ ပွင်ႇဝႃႈ လွင်ႈၼုင်ႈဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵႂၢမ်းလၢတ်ႈ ၼႆၶႃႈလူး တီႈဝႃႈၶႃႈ လူးၶႃႈၼေႃႈ။ ဢူဝ်ႇၶေႇ 说话 ၼႆၶႃႈၼေႃႈ။ 我们做什么的时候需要注意 说话 ၼႆၶႃႈၼေႃႈ။ ဢူဝ်ႇၶေႇ မိူဝ်ႈႁဝ်းႁဵတ်းဢီသင် လူဝ်ႇလႆႈၾၢင်ႉၵႂၢမ်းလၢတ်ႈ သင်သင် ၼႆၶႃႈၼေႃႈ။ ဢူဝ်ႇၶေႇ 你要注意穿着 မႂ်းလူဝ်ႇလႆႈ ၶူးလီသင် ၼႆၶႃႈၼေႃႈ။ 我们注意穿着 ႁဝ်းလူဝ်ႇလႆႈၾၢင်ႉသတိ လွင်ႈၼုင်ႈဝႆႉ။ 你来看我的时候 မိူဝ်ႈမႂ်းမႃးထူပ်းၵဝ်ၼၼ်ႉ 你要注意穿着 မႂ်းလူဝ်ႇလႆႈၾၢင်ႉသတိ လွင်ႈၼုင်ႈဝႆႉ ၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ 你们去拜佛的时候 你们要注意穿着 ၼႆၶႃႈၼေႃႈ။ မိူဝ်ႈမႂ်းၵႂႃႇဝႆႈၽြႃးၼၼ်ႉ မႂ်းလူဝ်ႇလႆႈၾၢင်ႉလွင်ႈၼုင်ႈဝႆႉ ၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ႁဝ်းမႃးတူၺ်းထႅင်ႈတၢင်းၼႃႈၶႃႈၼေႃႈ။ 缅甸人的饮食，缅甸人的饮食是以什么为主的？缅甸人的饮食是以什么为主的？ ၼႆၶႃႈၼေႃႈ။ တၢင်းၵိၼ်ယႅမ်ႉ ၵူၼ်းမိူင်းမၢၼ်ႈၶဝ် ပိူင်ယႂ်ႇမၼ်း ပဵၼ်ဢီသင်၊ ပိူင်ယႂ်ႇမၼ်း ၶဝ်ၵိၼ်ဢီသင် ၼႆၶႃႈၼေႃႈ။ မၼ်းထၢမ်ၸိူင်ႉၼႆၶႃႈ လုင်းၶဝ်ၶႃႈၼေႃႈ။ ဢူဝ်ႇၶေႇ 缅甸人 ၼႆၵေႃႈ ပွင်ႇဝႃႈ ၵူၼ်းမိူင်းမၢၼ်ႈၶႃႈၼေႃႈ။ 饮食 ၼႆႉ ပွင်ႇဝႃႈ ဢူဝ်ႇၶေႇ လွင်ႈတၢင်းၵိၼ်တၢင်းယႅမ်ႉ။ ဢူဝ်ႇၶေႇ 饮食 တၢင်းၵိၼ်တၢင်းယႅမ်ႉၶႃႈၼေႃႈ၊ ဢႃႇႁၢၼ်ၶႃႈၼေႃႈ။ ဢူဝ်ႇၶေႇ 缅甸人的饮食 ၼႆၵေႃႈ ဢႃႇႁၢၼ်ၵူၼ်းမိူင်းမၢၼ်ႈ ၼႆၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉ 缅甸 ၼႆႉ ႁဝ်းၶႂ်ႈသႂ်ႇ 泰国 ၼႆၵေႃႈလႆႈၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႂ်ႈဝႃႈ 中国人 ၼႆၵေႃႈ ပွင်ႇဝႃႈ ၵူၼ်းမိူင်းၶႄႇၶႃႈၼေႃႈ။ ၵူၼ်းမိူင်းၶႄႇ။ 缅甸人 ၵူၼ်းမိူင်းမၢၼ်ႈ။ 泰国人 ၵူၼ်းမိူင်းထႆးၶႃႈၼေႃႈ။ 饮食 ပွင်ႇဝႃႈ ဢႃႇႁၢၼ် တၢင်းၵိၼ်တၢင်းယမ်ႉၶႃႈၼေႃႈ။ 中国人的饮食 ၼႆႉၵေႃႈ တၢင်းၵိၼ်တၢင်းယမ်ႉ ၵူၼ်းမိူင်းၶႄႇၶဝ်ၼႆၶႃႈၼေႃႈ။ 是 ပွင်ႇဝႃႈ ပဵၼ်ၶႃႈၼေႃႈ။ 以 ယဝ်ႉၵေႃႈ 为主 ၼႆႉ ပွင်ႇဝႃႈ ပိူင်လူင် ဢထိၵ ၼႆၶႃႈၼေႃႈ။ ဢူဝ်ႇၶေႇ 什么 ၼႆႉသမ်ႉ ပွင်ႇဝႃႈ ဢီႈသင်ၶႃႈၼေႃႈ။ 以什么为主 ၼႆႉၵေႃႈ ပိူင်လူင်မၼ်းပဵၼ်ဢီႈသင်ၼႆၶႃႈၼေႃႈ။ ဢူဝ်ႇၶေႇ ပွင်ႇဝႃႈ တၢင်းၵိၼ်ယမ်ႉ ၵူၼ်းမိူင်းမၢၼ်ႈၶဝ် ၼၼ်ႉၵေႃႈ တၢင်းၵိၼ်ယမ်ႉ ၵူၼ်းမိူင်းၶႄႇၶဝ်ၼႆႉ ပိူင်လူင်မၼ်းပဵၼ်ဢီႈသင် ပိူင်လူင်မၼ်းၶဝ်ၵိၼ်ဢီႈသင်ၼႆၶႃႈၼေႃႈ။ ဢူဝ်ႇၶေႇ 缅甸人的饮食是以什么为主的？ တၢင်းၵိၼ်ယမ်ႉ ၵူၼ်းမိူင်းမၢၼ်ႈၶဝ် ပိူင်ယႂ်ႇမၼ်းပဵၼ်ဢီႈသင်ၼႆၶႃႈ။ ဢူဝ်ႇၶေႇ ၸိူင်ႉၼႆၶႃႈ လွင်ႈၶဝ်ၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတၢင်းၼႃႈမၼ်းၼႆၶႃႈၼေႃႈ။ 你的家乡是一个什么样的地方？ 你的家乡是一个什么样的地方？ ဝၢၼ်ႈၵိူတ်ႇမႂ်း ပဵၼ်မူႇဝၢၼ်ႈၸိူင်ႉႁိုဝ်ၼႆၶႃႈၼေႃႈ။ ဢူဝ်ႇၶေႇ 你的家乡 你的家乡 ပွင်ႇဝႃႈ ဝၢၼ်ႈၵိူတ်ႇမႂ်း ဝၢၼ်ႈၵိူတ်ႇၶွင်မႂ်းၶႃႈၼေႃႈ။ 家乡 ပွင်ႇဝႃႈ ဝၢၼ်ႈၵိူတ်ႇၶႃႈၼေႃႈ။ 是一个 ပဵၼ်ဢၼ်ၼိုင်ႈၶႃႈၼေႃႈ။ 是 ပဵၼ် 一个 ဢၼ်ၼိုင်ႈ။ 什么样 ၼႆၵေႃႈ ပွင်ႇဝႃႈ ၸိူင်ႉႁိုဝ်ၶႃႈၼေႃႈ။ 什么样 ၸိူင်ႉႁိုဝ်။ ဢူဝ်ႇၶေႇ ပဵၼ်ဢၼ်ၼိုင်ႈၸိူင်ႉႁိုဝ်ၼႆၶႃႈၼေႃႈ။ 地方 ၼႆႉသမ်ႉ ပွင်ႇဝႃႈ ဢွင်ႈတီႈၶႃႈၼေႃႈ။ 你的家乡是一个什么样的地方？ ဝၢၼ်ႈၵိူတ်ႇမႂ်း ပဵၼ်မူႇဝၢၼ်ႈၸိူင်ႉႁိုဝ်ၼႆၶႃႈၼေႃႈ။ ဢူဝ်ႇၶေႇ ပေႃးဝႃႈႁဝ်းၶႂ်ႈတွပ်ႇမႃးၼႆၵေႃႈ 我的家乡是很美丽的地方 ၼႆၵေႃႈ ဝၢၼ်ႈၵိူတ်ႇၵဝ် ပဵၼ်ဢွင်ႈတီႈ ပဵၼ်မူႇဝၢၼ်ႈဢၼ်ႁၢင်ႈလီဢၼ်ၼိုင်ႈ ၸိူင်ႉၼႆၶႃႈ လွင်ႈၶဝ်ၶႃႈၼေႃႈ။ ဢူဝ်ႇၶေႇ တီႈၼႆႈၼႆႉၵေႃႈ မိူၼ်ၵၼ်ၶႃႈၼေႃႈ လွင်ႈၶဝ်ၶႃႈၼေႃႈ။ ႁဝ်းၵေႃႈသႂ်ႇဝႃႈ 他 ၼႆၶႃႈၼေႃႈ ယိင်းမူၺ်ၼႆၶႃႈၼေႃႈ။ ႁဝ်းၸၢမ်းသႂ်ႇတူၺ်း ယိင်းမူၺ်ၶႃႈၼေႃႈ။ ဢူဝ်ႇၶေႇ 英梅的家乡是一个什么样的地方 ၼႆၶႃႈၼေႃႈ။ ဝၢၼ်ႈၵိူတ်ႇယိင်းမူၺ်ဢၼ်ၼႆႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပဵၼ်မူႇဝၢၼ်ႈမဵဝ်းၸိူင်ႉႁိုဝ်ၼႆ ၸိူင်ႉၼႆၶႃႈ လွင်ႈၶႃႈၼေႃႈ။ ဢူဝ်ႇၶေႇ 最合你胃口的中国菜有哪些？ 最合你胃口的中国菜有哪些？ ၽၵ်းမိူင်းၶႄႇ ဢၼ်ထုၵ်ႇသူပ်းမႂ်းသေပိူၼ်ႈ မီးၸိူဝ်းလႂ်လၢႆလၢႆၼႆၶႃႈၼေႃႈ။ 最合 ၼႆႉ ပွင်ႇဝႃႈ ထုၵ်ႇတီႈသုတ်း ထုၵ်ႇတီႈသုတ်း ၵိုင်ႇလႅပ်ႈတီႈသုတ်း ၸိူင်ႉၼႆၶႃႈၼေႃႈ လွင်ႈၶဝ်ၶႃႈၼေႃႈ။ 胃口 ၼႆႉသမ်ႉ ပွင်ႇဝႃႈ သူပ်းႁဝ်းၶႃႈၼေႃႈ။ ဢူဝ်ႇၶေႇ 最合你胃口 ၼႆႉၵေႃႈ ပွင်ႇဝႃႈ ဢၼ်ထုၵ်ႇသူပ်းမႂ်းသေပိူၼ်ႈၼႆၶႃႈၼေႃႈ။ 中国菜 သမ်ႉ ပွင်ႇဝႃႈ ဢူဝ်ႇၶေႇ ၽၵ်းၶႄႇၶႃႈၼေႃႈ။ 有 မီး 哪些 ၼႆႉၵေႃႈ ၸိူဝ်းလႂ်လၢႆလၢႆ 那些 ၼႆႉၵေႃႈ ၸိူဝ်းလႂ်လၢႆလၢႆၶႃႈၼေႃႈ။ ဢူဝ်ႇၶေႇ 最合你胃口的中国菜有哪些？ ၽၵ်းမိူင်းၶႄႇ ဢၼ်ထုၵ်ႇသူပ်းမႂ်းသေပိူၼ်ႈ မီးၸိူဝ်းလႂ်လၢႆလၢႆၼႆၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉတီႈၼႆႈၵေႃႈ ပဵၼ်ၸိူင်ႉၼႆၶႃႈ လွင်ႈၶႃႈၼေႃႈ။ ဢူဝ်ႇၶေႇ ႁဝ်းၶႂ်ႈသႂ်ႇၸိုဝ်ႈပုၵ်ႉၵူဝ်ႇမၼ်း ၸိုဝ်ႈၵူၼ်းၼႆၵေႃႈလႆႈၶႃႈၼေႃႈ။ 最合斋康胃口的中国菜有哪些 ၼႆၶႃႈၼေႃႈ။ ဢူဝ်ႇၶေႇ ၽၵ်းမိူင်းၶႄႇ ဢၼ်ထုၵ်ႇသူပ်း ၸၢႆးၶမ်း ပဵၼ်ၸိူဝ်းလႂ်လၢႆလၢႆၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼႆၶႃႈ လွင်ႈၶဝ်ၶႃႈၼေႃႈ။ ဢူဝ်ႇၶေႇ မႃးတူၺ်းတၢင်းၼၼ်ႉဢိတ်းၶႃႈၼေႃႈ။ 缅甸的过年叫什么？ 缅甸的过年叫什么？ ပီမႂ်ႇမိူင်းမၢၼ်ႈၼၼ်ႉ ႁွင်ႉဝႃႈသင်ၼႆၶႃႈၼေႃႈ။ ဢူဝ်ႇၶေႇ 缅甸的过年 ၼႆၵေႃႈ ပွင်ႇဝႃႈ ပီမႂ်ႇမိူင်းမၢၼ်ႈၶႃႈၼေႃႈ။ 叫 ပွင်ႇဝႃႈ ႁွင်ႉၶႃႈၼေႃႈ။ 什么 ဢီႈသင်။ 缅甸的过年叫什么 ၼႆၵေႃႈ ပီမႂ်ႇမိူင်းမၢၼ်ႈၼၼ်ႉ ႁွင်ႉဝႃႈသင်ၼႆၶႃႈၼေႃႈ။ တေလႆႈႁွင်ႉဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ဢူဝ်ႇၶေႇ 泼水节的时候你会做些什么？ 泼水节的时候你会做些什么？ ဝၼ်းပွႆးသၢင်းၵျၢၼ်ႇၼၼ်ႉ မႂ်းႁဵတ်းသင်ၵူၺ်းၵူၺ်းၼႆၶႃႈၼေႃႈ။ 泼水节 ၼႆႉ ပွင်ႇဝႃႈ ဝၼ်းပွႆးသၢင်းၵျၢၼ်ႇၶႃႈၼေႃႈ။ ၸႂ်ႈၶႃႈၼေႃႈ။ 时候 ၼႆႉၵေႃႈ ၶၢဝ်းယၢမ်း။ 泼水节的时候 ၼႆႉၵေႃႈ ၶၢဝ်းယၢမ်း ဝၼ်းပွႆးသၢင်းၵျၢၼ်ႇၼႆၶႃႈၼေႃႈ။ 你会做些什么 ၼႆႉၵေႃႈ မႂ်းႁဵတ်းသင်ၵူၺ်းၵူၺ်းၶႃႈၼေႃႈ။ 做些什么 ၼႆႉၵေႃႈ ႁဵတ်းသင်ၵူၺ်းၵူၺ်းၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ၸိူင်ႉၼႆၶႃႈ လွင်ႈၶႃႈၼေႃႈ ယၢပ်ႇသင်ၶႃႈၼေႃႈ။ 你家附近有餐厅吗？ 你家附近有餐厅吗？ ႁိမ်းႁိူၼ်းသူၼၼ်ႉ မီးသႅင်ႇၶဝ်ႈၽၵ်းယူႇႁႃႉ ၼႆၶႃႈၼေႃႈ။ 你家附近 你家 ႁိူၼ်းမႂ်းၶႃႈၼေႃႈ။ 附近 ၼႆႉ ပွင်ႇႁိမ်းႁွမ်း။ 你家附近 ၼႆႉၵေႃႈ ႁိမ်းႁွမ်းႁိူၼ်းသူၼၼ်ႉ 有 မီး 餐厅 ၼႆႉ ပွင်ႇဝႃႈ သႅင်ႇၶဝ်ႈၽၵ်း။ ဢူဝ်ႇၶေႇ ပေႃးၼၼ်ၵေႃႈ 你家附近有餐厅吗 ၼႆၵေႃႈ ႁိမ်းႁိူၼ်းသူၼၼ်ႉ မီးသႅင်ႇၶဝ်ႈၽၵ်းယူႇႁႃႉ ၼႆၶႃႈၼေႃႈ။ ဢူဝ်ႇၶေႇ။ 他家的菜合你的胃口吗？ 他家的菜合你的胃口吗？ ၽၵ်းႁိူၼ်းၶဝ် ထုၵ်ႇသူပ်းမႂ်းယူႇႁႃႉ ၼႆၶႃႈၼေႃႈ။ 他家 ၼႆႉၵေႃႈ ပွင်ႇဝႃႈ ႁိူၼ်းမၼ်းၸၢႆးၶႃႈၼေႃႈ။ 菜 ၼႆႉၵေႃႈ ဢူဝ်ႇၶေႇ 菜 ၼႆႉၵေႃႈ ၽၵ်း၊ 他家的菜 ၼႆႉၵေႃႈ ၽၵ်းႁိူၼ်းမၼ်းၸၢႆးၶႃႈၼေႃႈ။ 合你的胃口 ၼႆႉၵေႃႈ ထုၵ်ႇသူပ်းမႂ်းၶႃႈၼေႃႈ။ 吗 ၼႆႉၵေႃႈ ပဵၼ်ၵႂၢမ်းထၢမ်ၶႃႈၼေႃႈ။ 他家的菜合你的胃口吗 ၼႆႉၵေႃႈ ၽၵ်းႁိူၼ်းၶဝ် ထုၵ်ႇသူပ်းမႂ်းယူႇႁႃႉ ၼႆၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢူဝ်ႇၶေႇ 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 ဢၼ်ႁဝ်းသွၼ်မႃးၸိူဝ်းၼႆႉ ၼႂ်းထွႆႈၵႂၢမ်းမၼ်းၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ 喜欢 ဝႃႈ 缅甸 ဝႃႈ 早餐 ဝႃႈ ၸိူဝ်းၼႆႉၼႆ ဢူဝ်ႇၶေႇ ဢၼ်ႁဝ်းလႆႈသွၼ်မႃးၸိူဝ်းၼႆႉၼႆ လုၵ်ႈႁဵၼ်းၶဝ် ဢဝ်မၢႆဝႆႉၼႂ်းပပ်ႉသေလႄႈ ၵႆႉလူၵႆႉဢၢၼ်ႇမၼ်းၶႃႈၼေႃႈ။ ဢူဝ်ႇၶေႇ ပေႃးဢမ်ႇႁူႉသဵင်ဢွၵ်ႇမၼ်းၼႆၵေႃႈ ၶိုၼ်းမႃးပိၼ်ႇ ၶိုၼ်းမႃးထွမ်ႇတူၺ်း ဢၼ်ႁဝ်းသွၼ်ယဝ်ႉၸိူဝ်းၼႆႉၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢူဝ်ႇၶေႇ သင်ဝႃႈလႆႈၸႂ်ၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ၼင်ႇႁိုဝ်ၵူၼ်းတၢင်ႇၵေႃႉတၢင်ႇၸိူဝ်ႉ ပေႃးလႆႈႁပ်ႉႁၼ်ဝီႇတီႇဢူဝ်ႇၸွမ်းၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။